ႁၢမ်းငၢႆး မၢႆ 3။ ၽွင်းယၢမ်းၼၼ်ႉ ၸၢႆးၼေႃႇၵေႃႈ ၶတ်းၸႂ်ထုပ်ႉလဵၵ်းမၼ်း ႁႂ်ႈပေႃးလႆႈလႅဝ်းလီ ၸွမ်းၼင်ႇတၢင်းယိူင်းဢၢၼ်းမၼ်းၼၼ်ႉယူႇ။ မၼ်းၸၢႆးထုပ်ႉယဝ်ႉထုပ်ႉထႅင်ႈ ႁဵတ်းၼႆယူႇ ၵူႈမိုဝ်ႉၵူႈဝၼ်း ပေႃးဢမ်ႇထၢတ်ႇဢမ်ႇဝၢႆးသေဝၼ်း။ ၵွပ်ႈပိူဝ်ႈဝႃႈ တွၼ်ႈတႃႇတေလႆႈလႅဝ်းလီဢၼ်ဝႃႈၼႆႉ မၼ်းဢမ်ႇငၢႆႈငၢႆႈလႄႈ မၼ်းၵေႃႈပေႃးဢမ်ႇႁတ်းလိုဝ်ႈႁတ်းသဝ်းယဝ်ႉ။ ၵူၺ်းၵႃႈ ပီႈၼွင်ႉတီႈၸမ်တီႈၵႆၶဝ်သမ်ႉ ၵႆႉၵႆႉဢွၼ်ၵၼ်မႃးသူႇမႃးၸႂ်းမၼ်းသေ မၢင်ၵေႃႉၵေႃႈ ဢွၼ်တႆးၵေႃႉၶဝ်မႃးသေ ၸီႉၼႄ ဢိၵ်ႇပႃးလၢတ်ႈၼႄလွင်ႈမၼ်းႁဵတ်းလႅဝ်းယူႇ။ မၢင်ၵေႃႉသမ်ႉ မႃးတူၺ်းသေ ယုမ်ႉယုမ်ႉၶူဝ်ၶူဝ်ဝႆႉယူႇ မိူၼ်ၼင်ႇၶႂ်ႈထၢင်ႇလဵၵ်ႉမၼ်းၸၢႆးၵေႃႈလူဝ်ႇလူဝ်ႇ။ မၢင်ၵေႃႉၵေႃႈ ယုမ်ႉယုမ်ႉယၢႆႈယၢႆႈသေ လၢတ်ႈဝႃႈ ၽိူဝ်ႇတႃႉၵဝ်ၵႂႃႇႁဵတ်းႁႆႈႁဵတ်းသူၼ် တင်းလီလိူဝ်ၼႆၵွၼ်ႇ။ ၵေႃႉလၢတ်ႈတႄႉပူၼ်ႉၵႂႃႇယဝ်ႉ ၵေႃႉဝူၼ်ႉတႄႉ တိုၵ်ႉၶမ်ၸႂ်ယူႇႁဵတ်းၼၼ်။ ၸၢႆးၼေႃႇၵေႃႈမိူၼ်ၼၼ်ယူႇ။ မၢင်ပွၵ်ႈမၢင်လႂ် လုၵ်ႈဢွၼ်ႇၶဝ် တင်းႁဵတ်းယိူင်ႈမၼ်းလူးၵွၼ်ႇ။ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်ႁၼ်လွင်ႈၶတ်းၸႂ်မၼ်းၸၢႆးလႄႈ ဢိၵ်ႇပႃးတင်း ဢမ်ႇႁူႉဝႃႈ လွင်ႈမိတ်ႈလွင်ႈလႅဝ်းၼႆႉ မၼ်းလမ်ႇလွင်ႈတွၼ်ႈတၢၼ်ႇၼႂ်းမိူင်းၵၢၼ်ႁိုဝ်ၼႆ မၼ်းၸၢႆးၵေႃႈ ပဵၼ်ဢၼ်သဵင်ႈၸႂ်ၸွမ်းတႄႉတႄႉဝႃႈဝႃႈ။ ၵူၺ်းၵႃႈ မၼ်းၸၢႆး ဢမ်ႇယွမ်းၵၢၼ်ႉသေ ၶတ်းၸႂ်တွႆႇတီလဵၵ်းမၼ်း ႁႂ်ႈပေႃးဢွၵ်ႇမႃးပဵၼ်လႅဝ်းတီႈလီတီႈၶႅမ်ႉ ၸွမ်းၼင်ႇတၢင်းယိူင်းဢၢၼ်းမၼ်းယူႇ။ ဢမ်ႇႁိုင်ၼၢၼ်းသင်ၼင်ႇၵဝ်ႇ ဝၢႆးသေမၼ်းထုပ်ႉလဵၵ်းမၼ်းၵႂႃႇတိၵ်းတိၵ်းၵေႃႈ ၸင်ႇလႆႈလႅဝ်းမႃးမၢၵ်ႇၼိုင်ႈ ၸွမ်းၼင်ႇတၢင်းယိူင်းဢၢၼ်းမၼ်းယဝ်ႉ။ မိူဝ်ႈၽွင်းမၼ်းဢၢင်ႈၸၢမ်းလႅဝ်းမၼ်းၼၼ်ႉယူႇ တေႃႈၼင်ႇဝႃႈ လႅဝ်းမၼ်းဢမ်ႇပႆႇတၼ်းၽၼ်းလဵၵ်းၵွၼ်ႇ လႅဝ်းမၼ်းပေႃးၵွႆယဝ်ႉၼႆ ပဵၼ်ၵွပ်ႈသင်လႃႇၼႆ မၼ်းၵေႃႈပေႃးဢမ်ႇပွင်ႇၸႂ်ယဝ်ႉ ပဵၼ်ဢၼ်ၶမ်ၸႂ်မၼ်းတႄႉတႄႉဝႃႈဝႃႈ။ မၼ်းၸၢႆးၵေႃႈဝူၼ်ႉဝႃႈ တေသိုပ်ႇႁဵတ်းၵႂႃႇႁိုဝ် ဢမ်ႇၼၼ်ၵေႃႈ တေပွႆႇၽႃႈပႅတ်ႈ လွင်ႈယိူင်းဢၢၼ်းတီႈၶႂ်ႈလႆႈလႅဝ်းလီၼၼ်ႉႁိုဝ်ၼႆ ပဵၼ်ဢၼ်ၵႂၢင်ၸႂ်မၼ်းၸၢႆးတႄႉတႄႉဝႃႈဝႃႈ။ သိုပ်ႇပႂ်ႉတူၺ်းထႅင်ႈ ႁၢမ်းငၢႆး မၢႆ 4 ၶႃႈ။ သင်ဝႃႈ ဢူၺ်းၵေႃႉႁဝ်းၶဝ် ၵျိူၵ်ႈၸိူင်းမဵဝ်းၼႆၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၶႆႈပိုၼ်းၶႃႈ။